ၸဝ်ႈၸၢႆး ႁႃႉ။ ၸဝ်ႈၼၢင်းမႁေႇသီႇ ၸဝ်ႈၸၢႆးၶိုၼ်းပွၵ်ႈမႃးယဝ်ႉၶႃႈ။ သီႇထၢတ်ႈ။ ၸဝ်ႈၵႂႃႇလႂ်မႃး။ ၶႃႈၵႂႃႇပႆလဵၼ်ႈၼႂ်းသူၼ်မႃးၶႃႈဢေႃႈ ၸဝ်ႈပေႃႈ။ ဢမ်ႇၸႂ်ႈဝႃႈ ၵႂႃႇၼင်ႈသမႃႇထိႁေ ပဝ်ႇပီႇလဵၼ်ႈၸိူင်ႉၼၼ်ႁႃႉ။ ၶႃႈဢဝ်ပီႇတွၼ်ႈပၼ်ၶူးပႃးၵႂႃႇယဝ်ႉ။ ပေႃးၼၼ် ဢဝ်လၢပ်ႇဢၼ်ၼႆႉလႄႈ။ ပေႃႈၶႂ်ႈႁၼ်ၸဝ်ႈပဵၼ်ၶုၼ်ႁေႃၶမ်း ဢၼ်ယိပ်းလၢၵ်ႈၼၢၵ်ႈဝႆႉၼႂ်းမိုဝ်းတႃႇသေႇဢေႃႈ သီႇထၢတ်ႈ။ ၶႃႈႁၢပ်ႇၵၢၼ်ဢၼ်ၼႆႉဢမ်ႇလႆႈၶႃႈ။ ယႃႇလိုမ်းလႄႈဝႃႈ မႂ်းတေပဵၼ်ၶုၼ်ႁေႃၶမ်း။ ၶႃႈဢမ်ႇတွၼ်ႉလိုမ်းဝႃႈ ၶႃႈပဵၼ်ၵူၼ်း။ ပေႃးဢဝ်လၢႆးၶုၼ်သေ ႁဵၼ်းပိင်ႇၺႃႇ တေပဵၼ်ၶုၼ်ႁေႃၶမ်းလႆႈ။ တၢင်းႁူႉဢၼ်ၸဝ်ႈႁဵၼ်းမႃးၼႆႉ ႁဵတ်းႁႂ်ႈၸႂ်ဢူၼ်ႈဢွၼ်ႇ ထိုင်တီႈဢမ်ႇႁတ်းႁပ်ႉဢဝ်လၢၵ်ႈၼၢၵ်ႈၼႂ်းမိုဝ်းၵဝ်ၸဝ်ႈၼႆႉဝႆႉ။ ႁၢင်ႈသိူဝ်ဢၼ်ၸဝ်ႈပၼ်ႈဝႆႉၼႂ်းႁွင်ႈၼၼ်ႉလူး ၶႂ်ႈဝႃႈၸိူင်ႉႁိုဝ်ၼၼ်ႉ။ တၢင်းၸဵပ်းသႅပ်ႇမၼ်း မႃးသူၼ်းယႃႉၼႂ်းၸႂ်ၶႃႈ။ မိုဝ်းၶႃႈၼႆႉ ပၼ်ႈၼူတ်ႈလိၼ်ၼၼ်ႉသေ ယဵၼ်းပဵၼ်ႁၢင်ႈမၼ်းမႃး။ သီႇထၢတ်ႈ ၸဝ်ႈၵုမ်ႇႁဵတ်းၸွမ်းဢၼ်ၸဝ်ႈၶႂ်ႈပဵၼ်ၵူၺ်း။ မၼ်းဢမ်ႇၸႂ်ႈ။ လႃႇသီႇၵႃႇ။ ဢေႃႈၶႃႈ ၸဝ်ႈၼၢင်းမႁေႇသီႇ။ ၵႂႃႇဢဝ်ၶဝ်ႈၽၵ်းမႃးလႄႈ။ ၸဝ်ႈၸၢႆးဢမ်ႇလႆႈၵိၼ်သင် ၸဵမ်ၼႂ်ၵႆယဝ်ႉ။ ဢေႃႈၶႃႈ ၸဝ်ႈၼၢင်း။ သီႇထၢတ်ႈ ၵႂႃႇဢၢပ်ႇၼမ်ႉသေၵွၼ်ႇလႄႈ။ ၸဝ်ႈပီႈ ၶႃႈလဵပ်ႈႁဵၼ်းတူၺ်း 2-3 ဝၼ်းယဝ်ႉၶႃႈ။ ၸဝ်ႈသီႇထၢတ်ႈ ဢုပ်ႇၵုမ်ၸဝ်ႈၵွၼ်းတိင်ႇၺႃႉ ၼမ်ႁႅင်းမႃး။ လွင်ႈဢၼ်ၶႃၵႆႉဢုပ်ႇၵႆႉၵုမ်ၵၼ်မႃးၸိူဝ်းၼၼ်ႉ မၼ်းႁဵတ်းႁႂ်ႈၸဝ်ႈၸၢႆး ၼင်ႈသမႃႇထိမႃးတိၵ်းတိၵ်း။ ၶႃႈဝႃႈ ႁဝ်းထုၵ်ႇလီပူတ်းပႅတ်ႈၸဝ်ႈၵွၼ်းတိင်ႇၺႃႉႁေ လီၶႃႈယဝ်ႉ။ ၸဝ်ႈဢၢဝ်ႈႁဝ်းလၢတ်ႈၸႂ်ႈယဝ်ႉ။ တေႃႈလဵဝ် သလႃႇၵေႃႉၼၼ်ႉ မၼ်းမီးဢီႈသင်သွၼ်ပၼ်ပိူၼ်ႈယဝ်ႉၶႃႈ။ မၼ်းပႆၵိၼ်ငိုၼ်းလိူၼ်လၢႆလၢႆၵူၺ်းၶႃႈၼၼ်ႉ။ ဢမ်ႇလႆႈၶႃႈ ၸဝ်ႈႁဝ်း။ ႁဝ်းဢမ်ႇထုၵ်ႇလီႁဵတ်းၸိူင်ႉၼၼ်။ ၸဝ်ႈၵွၼ်းတိင်ႇၺႃႉၼႆႉ ပဵၼ်သလႃႇဢၼ်ၸိုဝ်ႈသဵင်ယႂ်ႇသေပိူၼ်ႈ ၼႂ်းမိူင်းၵပ်ႉပီႇလဝတ်ႉ။ ပေႃးသီႇထၢတ်ႈယူႇၸွမ်းမၼ်း မၼ်းတေၸီႉသဵၼ်ႈတၢင်းဢၼ်ထုၵ်ႇမႅၼ်ႈပၼ်သီႇထၢတ်ႈဢေႃႈ။ ႁဝ်းဢမ်ႇထုၵ်ႇလီပၼ်ၶႃယူႇၵႆၵၼ်သေဢိတ်းၶႃႈ ၸဝ်ႈႁဝ်း။ ၸဝ်ႈပီႈ ပီႈမၢင်ႇၵလႃႇလၢတ်ႈၸႂ်ႈယဝ်ႉ။ ၼႂ်းမိူင်းၵပ်ႉပီႇလဝတ်ႉႁဝ်းၼႆႉ ဢမ်ႇမီးၽႂ် ပိင်ႇၺႃႇယႂ်ႇပဵင်းၸဝ်ႈၵွၼ်းတိင်ႇၺႃႉယဝ်ႉၶႃႈ။ မၼ်းဢမ်ႇလႆႈႁဵတ်းလွင်ႈလူႉလႅဝ် တေႃႇဢၼႃႇၵၢတ်ႈၵပ်ႉပီႇလဝတ်ႉႁဝ်း လႄႈ တေႃႇဢၼႃႇၵၢတ်ႈၸဝ်ႈသီႇထၢတ်ႈ။ တေႇဝတၢတ်ႈ။ ၸဝ်ႈမႄႈႁဝ်းထဵင်ၵႂၢမ်းၸဝ်ႈဢၢဝ်ႈႁဵတ်းသင်ၶႃႈလႃႇၼၼ်ႉ။ ၸဝ်ႈမႄႈႁဝ်းၵေႃႈႁူႉဝႃႈ သီႇထၢတ်ႈၼႆႉ ၸမ်ၸႂ်ၵၼ်တင်းၸဝ်ႈၵွၼ်းတိင်ႇၺႃႉ လႄႈ မၼ်းဢမ်ႇမႅၼ်ႈလူမ်းၶႃႈၵႃႈႁိုဝ်ၼႆ တႄႇၸဵမ်မိူဝ်ႈၵေႃႉလဵၵ်ႉယဝ်ႉ။ သလႃႇၵေႃႉၼႆႉ မၼ်းၵုမ်ႇပဵၼ်ၸႂ်သီႇထၢတ်ႈၽၢႆႇလဵဝ်ၵူၺ်း လႄႈ ၶႃႈႁူႉဝႃႈ မၼ်းၸင်းၶႃႈတၢၼ်ႇႁိုဝ် လႄႈ ဝၼ်းမိူဝ်ႈၼႆႉ ပဵၼ်တိုဝ်ႉတၢင်းလီ တႃႇတေလိုပ်ႈမၼ်းပႅတ်ႈယဝ်ႉ။ ၶိူဝ်းပေႃႈလုၵ်ႈၼႆႉ မိူၼ်ၵၼ်လီလီယဝ်ႉဝႃႈ။ ၶိူဝ်းၽီတႃမိူဝ်ႈၽွင်းတိုၵ်းဝူၼ်ႉၼၼ်ႉ တေလႆႈမိုၼ်းတႃမိူဝ်ႈၽွင်းႁဝ်းဝူၼ်ႉၼၼ်ႉဢိူဝ်ႈ လုၵ်ႈဢိူၺ်း၊ ၸင်ႇတေႁၼ်ဢၼႃႇၵၢတ်ႈလႆႈဢိူဝ်ႈ။ ပေႃးၵွၼ်းတိင်ႇၺႃႉတိုၵ်ႉမီးယူႇ လႄႈ သိုပ်ႇသွၼ်ပၼ်သီႇထၢတ်ႈၸိူင်ႉၼႆယူႇတိၵ်းတိၵ်းတႄႉ ယုမ်ႇလႆႈၵမ်းလဵဝ်ယဝ်ႉဝႃႈ မၼ်းတိုၼ်းတေၵႂႃႇႁဵတ်းမူႇၼီႇ။ မၼ်းတေလႆႈႁဵၼ်းႁူႉလွၵ်းလၢႆးၼင်ႈသမႃႇထိ လႄႈ ၵူၼ်းၼင်ႈသမႃႇထိၼႆႉ တိုၼ်းတေပဵၼ်မူႇၼီႇၵူၺ်းဢိူဝ်ႈ။ မၼ်းတႄႉဢမ်ႇႁူႉတူဝ်။ ၵူၺ်းၵႃႈ ၸဝ်ႈၵွၼ်းတိင်ႇၺႃႉ တိုၵ်ႉဢဝ်ၸဝ်ႈသိတ်ႉထၢတ်ႈ ဢွၵ်ႇၵႆပလၢင်ႇမိူင်းၵပီႇလဝတ်ႉယူႇ။ ၵွပ်ႈၼႆ ႁဝ်းလူဝ်ႇလႆႈယွင်ႈၵူၼ်ႈမၼ်း။ မၼ်းတေၸွႆႈႁဝ်း ႁႂ်ႈမႂ်းလႆႈၼင်ႈပလၢင်ႇမိူင်းၵပီႇလဝတ်ႉသေ ပဵၼ်ၸဝ်ႈၸွမ်ၶုၼ်ႁေႃၶမ်း။